ၼၢင်းၵိၼ်ပူ မၢႆ 2။ ဝၢႆးသေမၼ်းၼၢင်းၶဝ်ႈမႃးယဝ်ႉၵေႃႈ မၼ်းၼၢင်းၵေႃႈ ၵွႆးၵွႆးၵိၼ်ပူ တူဝ်ၼိုင်ႈယဝ်ႉတူဝ်ၼိုင်ႈ ၵႂႃႇႁဵတ်းၼႆယူႇတိၵ်းတိၵ်း ႁၢၼ်ႉတေႃႇပူပေႃးမူတ်း 101 တူဝ်ယူႇယဝ်ႉ။ ဝၢႆးသေမၼ်းၼၢင်းၵိၼ်ပူမူတ်းယဝ်ႉ ၶုၼ်ႁေႃၶမ်းၸင်ႇထၢမ်ဝႃႈ ၸိူင်ႉဢၼ်သူၼၢင်းၼၼ်ႉ ၶႂ်ႈလႆႈသင် မွၵ်ႇလၢတ်ႈၼႄလူး ၼႆယူႇယဝ်ႉ။ ၵွပ်ႈပိူဝ်ႈၵုသူဝ်ႇယွၼ်းမႃးလႄႈ ပိူင်ၼိုင်ႈႁိုဝ် ၼၼ်ၵေႃႈ ၵွပ်ႈပိူဝ်ႈပႃႇရမီႇ တီႈဢၼ်လႆႈႁဵတ်းသၢင်ႈမႃးဝႆႉႁိုဝ်။ မၼ်းၼၢင်းၸင်ႇလၢတ်ႈဝႃႈ ၵွပ်ႈပိူဝ်ႈဝႃႈ ၶႃႈၼၢင်းၼႆႉ ဢမ်ႇမီးပေႃႈမီးမႄႈ ဢမ်ႇမီးတီႈပိုင်ႈဢိင်ယဝ်ႉလႄႈ ၵၢၼ်လႆႈပိုင်ႈဢိင်ပႃႇရမီႇၸဝ်ႈႁဝ်းၼႆႉ ပဵၼ်ၵၢမ်ႇမုၼ်ဢၼ်ယႂ်ႇတႄႉတႄႉ တွၼ်ႈတႃႇၶႃႈၼၢင်း ၼႆယူႇယဝ်ႉ။ ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇထတ်းတူၺ်း လွင်ႈယူႇသဝ်းၵိၼ်သၢင်ႈ ၽၢင်ႁၢင်ႈမၼ်းၼၢင်းသေဢမ်ႇၵႃး ပၢႆထတ်းပႃးလွင်ႈဢိင်သရေႇၼၢင်းယိင်း တီႈဢၼ်လီမီးၼၼ်ႉတင်းမူတ်းသေ ၸင်ႇလၢတ်ႈဝႃႈ တႄႇဢဝ်မိူဝ်ႈၼႆႉၵႂႃႇ ၼၢင်းၵေႃႉၼႆႉ တေမီးၸိုဝ်ႈဝႃႈ ၼၢင်းၵိၼ်ပူ ၼႆသေဢမ်ႇၵႃး တေပဵၼ်ပႃးၼၢင်းဢဵၵ်ႉၵမႁေႇသီႇ ၼၢင်းၶၢင်ႈႁေႃႁဝ်း ၼႆယူႇယဝ်ႉ။ ၼၢင်းၵိၼ်ပူၵေႃႈ ၵူမ်ႈၼွမ်းႁပ်ႉဢဝ် ၸွမ်းၼင်ႇၵႂၢမ်းၸဝ်ႈႁေႃၶမ်း လၢတ်ႈဝႆႉၼၼ်ႉယူႇယဝ်ႉ။ ၵူၺ်းၵႃႈ ၸုမ်းၼၢင်းမႁေႇသီႇၶဝ် တီႈလႆႈႁၼ်လွင်ႈမဵဝ်းၼႆၸိုင် ပဵၼ်ဢၼ်ဢမ်ႇႁၢၼ်ႉၸႂ်လႃးလႃး တီႈၸဝ်ႈႁေႃၶမ်း ယုၵ်ႉယွင်ႈၼၢင်းၵိၼ်ပူၼၼ်ႉ မႃးပဵၼ်ဢၵ်ႉၵရမႁေႇသီႇ ၼႂ်းႁၢင်ႈႁေႃၼႆ ၸုမ်းၶဝ်တင်းမူတ်းၵေႃႈ ပဵၼ်ဢၼ်မွင်ၸႂ်လႄႈ ၼၵ်းၸႂ်တႄႉတႄႉ။ ၸုမ်းၼၢင်းမႁေႇသီႇၶဝ် ၸင်ႇမႃးဢုပ်ႇဢူဝ်းၵၼ် လွင်ႈတၢင်းဢၼ်ပဵၼ်မႃးတင်းမူတ်းၼၼ်ႉလႄႈ ၸင်ႇတင်ႈမႁေႇသီႇၵေႃႉၼိုင်ႈ ပဵၼ်ႁူဝ်ၼႃႈၶဝ်သေ ဢွၼ်ႁဵတ်းသၢင်ႈၵႂႃႇၼႃႈ ၼႆယူႇယဝ်ႉ။ မၼ်းၼၢင်းၵေႃႈ ၸင်ႇဢဝ်ငိုၼ်းၶမ်းသေ ပၼ်ႁႂ်ႈၸိူင်ႉၼၢင်းၶဝ် ဢဝ်ၵႂႃႇတွၼ်ႈယိုၼ်ႈပၼ်တီႈ မႄႈၼူမ်းၸဝ်ႈၼၢင်းမႁေႇသီႇၶဝ်တင်းလၢႆသေ သမ်ႉႁႂ်ႈၸိူင်ႉၼၢင်းၶဝ် ၵႂႃႇတွၼ်ႈယိုၼ်ႈဢၢပ်ႈပၼ်တီႈၸဝ်ႈဢမၢတ်ႈလူင်ၶဝ် ဢိၵ်ႇပၢႆပႃးတင်း မေႃပေႇတၢင်ႇလူင် ၼႂ်းႁၢင်ႈႁေႃၼၼ်ႉယူႇယဝ်ႉ။ ၼၢင်းမႁေႇသီႇၵေႃႈ ၸူမ်းသိူဝ်းၸွမ်းၽႅၼ်ၵၢၼ်ထီႉၼိုင်ႈမၼ်းတႄႉတႄႉ။ သိုပ်ႇပႂ်ႉတူၺ်းထႅင်ႈ မၢႆ 3 ၶႃႈ။